ၸဝ်ႈၼႃးမွင်ႇၽူၼ် ၵူၼ်းၵႃႉမွင်ႇလႅတ်ႇ ၸဝ်ႈၼႃးၸူမ်ၽုၼ်ႇ ၸဝ်ႈၵုၼ်ႇၸူမ်ပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႇတွၵ်ႇ ၸဝ်ႈမွၵ်ႇပေႇတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်းၶွင်ၶႅၼ်ႇ ၽီၸေးဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 ထွမ်ႇယိၼ်း 10 သျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းသိုပ်ႇသၢၼ် ပိုၼ်ၽႄႈ ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယူႇတၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ သျႄးပၼ်ၼမ်ၼမ်သေလႄႈ ၽိတ်ႈမွၵ်ႇလၢတ်ႈပၼ်ဝႃႈ ႁဝ်းယူႇတၢင်းၼႆႉ ထွမ်ႇတၢင်းႁူင်းပွႆႇသဵင်ၶႃႈဢေႃႈ၊ ႁဝ်းယူႇတၢင်းၼၼ်ႉ ထွမ်ႇတၢင်းၾဵတ်ႉပုၵ်ႉဢေႃႈ၊ ထွမ်ႇတၢင်းရေႇတီႇယူဝ်ၶႃႈဢေႃႈ လႆႈၶႃႈ။ ၽိတ်ႈမွၵ်ႇလၢတ်ႈပၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃႁၼ်တၢင်းဢယေးယႂ်ႇ ပီႈၸိူဝ်းတၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ တူၵ်းယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ယႃႇပေလႆႈလီဝူၺ်ႇလီၸင်းလီၸၢၼ်ႇ ယႃႇပေၵွင်ႈလင်ဝိၼ်ႇဝၢႆႇပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸၢတ်ႈသႅင်းတႆး တေလႆႈထွမ်ႇယိၼ်းၸွမ်းၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ သဵင်ၵွင်မွင်းဝႅင်း ပွႆႇသဵင်သၢၵ်ႈတႆး မၼ်းၶၢႆသၢင် မျႃးမူႇသုၶႅၵ်ႇၶွၼ်ႇ သၢမ်တွၼ်ႈပွႆႇပၢၼ် မီးၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈၶဝ် ၶဝ်ႈၼႃႈလီၵွင်မွင်းယၢမ်းမျၢတ်ႈ မႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းလႄႈ ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆးႁဝ်းၶႃႈ ၸၢတ်ႈသႅင်တႆး ပီႈၼွင်ႉႁဝ်းၶႃႈၼေႃႈ တီႈလႆႈထွမ်ႇယိၼ်းၵႂႃႇၵေႃႈ ပဵၼ်ၸၢတ်ႈသႅင်တႆး တၢင်းလွႆလႅမ်ၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉဝၢၼ်ႈၼွင်တဝ်ႇၼႆၶႃႈၼေႃႈ။ ၵမ်းၵေႃႈတေမႃးတၢင်းဝဵင်းႁႅင် ပဵင်းလူင်ဢိတ်းၼိုင်ႈ ပဵၼ်ၼင်ႇၼႆၶႃႈ။ ၵမ်းၵေႃႈတေၶိုၼ်ႈၵႂႃႇတၢင်းပွတ်းႁွင်ႇၼႆၵေႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ ႁဝ်းၶႃႈၸွႆႈၵၼ်ထွမ်ႇယိၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ ပဵၼ်ပိတ်ႉၸေး ဢယေးယႂ်ႇ ၶိူဝ်းတႆးႁဝ်းၵေႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်းတၢင်းႁၢင်ႈလီၼေႃႈ ၵႂၢမ်းလၢတ်ႈ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းဢွၵ်ႇၵႂၢမ်းၶႃႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တီႉ တူဝ်တႅမ်ႈ တူဝ်တွင်း ပဵၼ်ပုၼ်ႈၽွၼ်းလီ တႃႇၸိူဝ်ႉၶိူဝ်းတႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇဢေႃႈၼေႃႈ။ ၵႃႈပၢၼ်ၵဝ်ႇၵေႃႈ ႁႂ်ႈၶိုၼ်ႈယႂ်ႇ ၵႃႈပၢၼ်မႂ်ႇၵေႃႈ ႁႂ်ႈတိူဝ်းတွၼ်းပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ၵႃႈပၢၼ်မႂ်ႇၵေႃႈ လူဝ်ႇမေႃလဵပ်ႈႁဵၼ်းႁူႉ ၼင်ႇႁိုဝ်ႁဝ်းၶႃႈတေယူႇၸွမ်းၵၢပ်ႈၸွမ်းပၢၼ် ၵႂႃႇဝၼ်းတႃႇမိူဝ်းၼႃႈလႆႈ။ ၵႃႈပၢၼ်ၵဝ်ႇၵေႃႈ ယႃႇပေဝိၼ်ႇၵွင်လင်ပႅတ်ႈ ယႃႇပေပွႆႇပလၢင်ႇပဵၼ်ယုၵ်ႉယၢၵ်ႈယိုဝ်းယႃႉ ပၢႆႈပႅတ်ႈၵႂႃႇတၢင်းၼႃႈ ၶိုၼ်းဝိၼ်ႇဝၢႆႇၼႃႈမႃး သေႉၼႄတေႃႇပေႃႈတေႃႇမႄႈ တေႃႇပူႇတေႃႇၼၢႆး တေႃႇၸိူဝ်ႉတေႃႇၶိူဝ်း တေႃႇပီႈတေႃႇၼွင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ဢၼ်လႂ်ႁဝ်းၶႃႈလီဢဝ်မႃး ၶိုင်ပွင်မူၼ်ႉမႄး ၼႂ်းၵႃႈပၢၼ်မိူဝ်ႈလဵဝ်ၼႆႉ ႁၼ်လုၵ်ႈလၢင်းပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇၼႆၵေႃႈ ၸွႆႈၵၼ်ၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ်တေယူႇၸွမ်းၵၼ်လႆႈ ၼႂ်းၶူင်းၵၢင်လေႃးၵၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ မိူဝ်ႈၼႆႉလႆႈလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈပႃး 6 ၶမ်ႈ 6 ပၼ်ႇၶိုၼ်ႈထႅင်ႈ ၶီႇႁိူဝ်းၶမ်းၵႂႃႇၵႃႉထႅင်ႈ ဢလူဝ်းလူဝ်း မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉလႆႈတေႃႉငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေးၵေႃႈယဝ်ႉ လႆႈသိုဝ်ႉသႅင်သိုဝ်ႉၶမ်း လႆႈသိုဝ်ႉတီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ သိုဝ်ႉသတ်းလဵင်ႉၵေႃႈယဝ်ႉ ၸႃႉၸိူဝ်းၼႆႉ သုတ်းတွင်ႈတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ ၸဝ်ႈဝၢၼ်ႈၸဝ်ႈမိူင်း လႆႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ သုတ်းတွင်ႈတိူင်ႇ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇ ၶိုၼ်ႈ 6 ၶမ်ႈ 6 ပၼ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်း ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပေႃးပဵၼ်လိူၼ် 10 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ပုတ်ႉထႁူးလႄႈသွၵ်ႉၵျႃႇ သွၵ်ႉၵျႃႇလႄႈပုတ်ႉထႁူး သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 10 ဢမ်ႇလႄႉၵၼ်တႄႇၸႃႉႁဵတ်းႁႅတ်ႇ ၵေႃႈတင်ႈပုၵ်းတင်ႈပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ပုတ်ႉထႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈဢေႃႈ။ ၵူၺ်းၼႃႇဝႃႈ လိူၼ် 10 ၼၼ်ႉ ဢလူဝ်းလူဝ်း ပဵၼ်မီးတၢင်းဢယေးယႂ်ႇ တႃႇၸိူဝ်ႉၶိူဝ်းတႆးႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ် 10 ပိူၼ်ႈတေမီးပွႆးသွမ်းတေႃႇလူင် သွမ်းတေႃႇလႃႇဝီႇတဵင်ႇ ၸႃႉၸိူဝ်းၼႆႉ ပိူၼ်ႈတေမီးပွႆးလွင်းၶဝ်ႈသွမ်းသၢၼ် ဢၢပ်ႇၼမ်ႉမႄႈ ၼႂ်းလိူၼ်မူၼ်း ၸႃႉၸိူဝ်းၼႆႉ တေမီးၶိုၼ်ႈၼႂ်းဝၼ်းလိူၼ် 10 ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ် 10 ယဝ်ႉၵေႃႈ တေမီးၶိုၼ်ႈၼႂ်းဝၼ်းလိူၼ် 10 မူၼ်း။ ပေႃးၸိူင်ႉၼင်ႇၼၼ် လိူၼ်မႂ်ႇၶိုၼ်ႈ 15 ၶမ်ႈ တေၵႂႃႇႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ တီႈ 17 တေပဵၼ်လိူၼ် 10 မူၼ်း ၼႂ်းဝႃႇပီသႃႇသၼႃႇ 2567 ဝႃႇၼႆႉ တႃႇဝုၼ်ႇပုၼ်ႈၽွၼ်း တေလႆႈဢၢပ်ႇၼမ်ႉမႄႈ၊ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈလွင်းၶဝ်ႈသွမ်းသၢၼ်၊ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈႁူမ်ႈႁွမ်းပွင်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၼႂ်းပၢင်ပွႆး တိူင်ႇၵၢဝ်ႇ ဢဝ်ၵုင်ႇမုၼ် လူႇၵၢပ်ႈဢၢပ်ႈတေႃႇ လၢဝ်ၵူႈႁူၺ်ႇႁူၺ်ႇ တီႈပဵၼ်ဝၼ်းပိုင်ႈဝၼ်းဢိင်ၶွင်ႁဝ်း လၢဝ်ၵူႈႁူၺ်ႇႁူၺ်ႇ ဢမ်ႇဝႃႈႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းလႂ်ၵေႃႈယဝ်ႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႉ ဢၢင်ႇၵႃႇ ပုတ်ႉထႁူႉ ၵျႃႇတေႇ သွၵ်ႉၵျႃႇ ၸၼေႇ ယႃႇႁူႉ ပုတ်ႉထႁူႉ ၵၢင်ၶိုၼ်း ပိူၼ်ႈတေတိူင်ႇၵၢဝ်ႇၵၼ်ၺႃး ၼႂ်းဝၼ်းဢၢင်ႇၵႃႇ တီႈ 17 လိူၼ် 10 မူၼ်း။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ ဢမ်ႇလီၵၢတ်ႈလီၵျႃႉ တႃႇႁဝ်းၶႃႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပွၵ်ႈၵႃႇထႃႇ သၢင်ႈၸႂ်ၶိုင်ပွင်ပၼ် ၼင်ႇႁိုဝ်ၽူႈလႂ်ၽိတ်ႈပၢင်း ပုၵ်ႈၸွၵ်ႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတဵင်ႈ ၶေႃႈတီႈႁဝ်းၶႃႈတေလႆႈယွၼ်းသူးတွင်းတိူင်ႇ တီႈဢမ်ႇၽိတ်းဢမ်ႇပိူင်ႈ ဢမ်ႇႁိူင်းဢမ်ႇၵိူင်း ၼႂ်းပိၺ်ႇၸသီႇလႁႃႈပႃး လႄႈ မၢႆမီႈဝၢၼ်ႈမိူင်း တၢင်းႁိူဝ်ႈႁိူင်းပိူင်းသႂ် ႁဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃး တီႈႁဝ်းႁဵတ်းမႃးႁႃလႆႈ ဢမ်ႇႁႂ်ႈၽႂ်လႆႈၸွမ်းၶိုၼ်း ၶႂ်ႈႁုပ်ႈသိမ်းဢဝ်ၶိုၼ်းၼႆလႄႈ ပၢၼ်ပဵၼ်ၵူၼ်း ဢဝ် လႆႈပဵၼ်ပေႃႈၵူၼ်းမႄႈၵူၼ်း လႆႈပဵၼ်ၶိင်းသထေးၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈပဵၼ်ပေႃႈၶမ်းမႄႈသၢင်ႇ ပေႃႈၶမ်းမႄႈၸၢင်း လူင်းဢလၢင်းလႂ်ၵေႃႈ ပဵၼ်ဢၼ်ၵေႃႇတင်ႈပုၵ်းတင်ႈမီး တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း မီးဢုၵ်ႉၸႃႇပိၵ်ႉၸေးဝႆႉပၼ်လုၵ်ႈလၢင်း လူင်းဢလၢင်းပၼ်ၽိင်ႈထုင်းတၢင်းႁၢင်ႈလီ တွႆႇဢဝ်ၶႅၼ်လုၵ်ႈလၢင်းလုၵ်ႈလၢၼ် ႁႂ်ႈမီးတၢင်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၶႃႈလူး။ ပေႃးၵူၼ်းႁဝ်းႁၼ်တၢင်းဢယေးယႂ်ႇၼင်ႇၼႆ ၵူၺ်းၼႃႇဝႃႈ ပေႃးယူႇၸိူဝ်ႉလိူဝ်ႈၸႃႇလႃႇ ယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်း လႆႈမႃးၸွႆႉၵိၼ်သွင်ၸွႆႉ ၸၢႆႇသွင်ၸွႆႉ လႆႈမႃးႁႃႈၸွႆႉ တေၸၢႆႇပဵၼ်ႁဵင် ၸႃႉၸိူဝ်းၼၼ်ႉၵေႃႈ မီးလိူင်ႈတၢင်းပိူၼ်ႈလႆႈဢႃႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ မၼေႃးၵၢမ်ႇ ၸႂ်မၼ်းတိုၵ်ႉတူၵ်းတၢင်းလပ်းသိင်ႇၽိတ်းယူႇ ဝူၼ်ႉလႆႈတၢင်းတီႈဢမ်ႇလီ တၢင်းတီႈလီလီၼၼ်ႉ ဝူၼ်ႉလႆႈႁေပွၵ်ႈၼၼ်ႉလူး။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပူႇႁဝ်းၼၢႆးႁဝ်း ၸွႆႈၵၼ်ၸၵ်းၸုင်ပိုၼ်ၽႄႈ တေႃႇလုၵ်ႈလၢင်းလုၵ်ႈလၢၼ်လႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ် လိူၼ်မႂ်ႇမႃးၼႆၵေႃႈ တေလႆႈတိူင်ႇၵၢဝ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တၢင်းႁိူဝ်ႈႁိူင်းပိူင်းသႂ် ပၢၼ်ပဵၼ်ၵူၼ်းၼႆႉ ၼင်ႇႁိုဝ်တေလႆႈထွင်ႇပိူင်ၺႃးပၼ် ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢင်းလုၵ်ႈလၢၼ်ၼႃႇ ပိူၼ်ႈလႄႇၵၼ်တိူင်ႇၵၢဝ်ႇၺႃးလိူၼ်မူၼ်းလူး။ ပေႃးလုၵ်ႈလၢင်းလုၵ်ႈလၢၼ်ႁဝ်း မၼေႃးၵၢမ်ႇမၼ်းမူၼ်းမၼ်းသႂ်ယဝ်ႉ ၸႂ်ၵေႃႈၸႅတ်ႈၸၢင်ႇယဝ်ႉလူး၊ တၢင်းဝူၼ်ႉၵေႃႈလီ တၢင်းႁဵတ်းၵေႃႈလီ တၢင်းလၢတ်ႈတေလီယဝ်ႉလူး၊ ၵမ်းၼၼ်ႉ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇယဝ်ႉလူး။ ၼမ်ႉယၢတ်ႇၽွၼ်းလီၵေႃႈ တေမႃးၸွႆႈ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတေတၵ်းတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ဢမ်ႇႁၢမ်ႈၵၢတ်ႇယဝ်ႉလူး။ မၼ်းပဵၼ်ၼင်ႇၼႆဢေႃႈ။ ပဵၼ်ၽွၼ်းလီ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆးႁဝ်းၶႃႈၼေႃႈ။ လိူၼ် 10 မူၼ်းလႃႇဝီႇတဵင်ႇ ပွႆးသွမ်းတေႃႇလူင် ယႃႇပေလိုမ်းလႃးလႃး ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်ႉၸႃႉယူႇယၢၼ်ၵႆၼႆၵေႃႈ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်း တႃႇတီႈတေလႆႈၽႆးၸပ်းတဵၼ်းတႆႈ ၽူဝ်တႆႈပၼ်မေး မေးတႆႈပၼ်ၽူဝ် ၽူဝ်မေးတႆႈပွင်လေႃးၵၼ် ပေႃႈမႄႈလုၵ်ႈတႆႈပွင်လေႃးၵၼ်။ လုၵ်ႈလၢင်းႁဝ်း ၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈယဝ်ႉၼေႃႈ၊ ၵႂႃႇတႄႇၼႃႈႁိူၼ်းယဝ်ႉၼေႃႈ၊ ၶဝ်ယူႇယၢၼ်ၵႆ တေတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈၶူၺ်လုၵ်ႈပႂ်ႉ တႆႈပၼ်လၢၼ်ပႃး ၼင်ႇႁိုဝ်တၢင်းၵဵဝ်ႇၸႃးၶဝ် တေႁိူင်းပိူင်းသႂ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် လုၵ်ႈၶူၺ်လုၵ်ႈပႂ်ႉ လုၵ်ႈလၢၼ်ၶဝ် တေလႆႈၵိၼ်ဢိမ်ႇၼွၼ်းဢုၼ်ႇ တေလႆႈၵိၼ်လိူင်ႇလူႇလိူင်ႇ ၸႃႉၸိူဝ်းၼႆႉ ႁဝ်းတိူင်ႇပၼ်ၼႆႉလီၼႃႇလူး။ ႁဝ်းဢဝ်ငိုၼ်းဢၢပ်ႈပၼ် ႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉ ၶဝ်တၢင်းဢဝ်ၵႂႃႇမိူၵ်ႈၵႂႃႇလိူင်ႈလႆႈ ဢဝ်ၶဝ်ႈပၢင်တေႃႇပၢင်လွင်း တၢင်းလူႉတၢင်းသုမ်းလႆႈ။ ၵူၺ်းၼႃႇဝႃႈ လွင်ႈတီႈႁဝ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ်ၼႆႉ ထွင်ႇပိူင်ပၼ်ၵၢမ်ႇၸတႃႇဝႃႇသၼႃႇၶဝ်ယဝ်ႉ။ တၢင်းဝူၼ်ႉၶဝ်လီၶႃႈ၊ ၶဝ်ဝူၼ်ႉလႆႈၼႂ်းတၢင်းတီႈလီၶႃႈ၊ ဢမ်ႇပေႉၵိၼ်ၵၼ်ၶႃႈ၊ ၽူဝ်ဢမ်ႇပေႉၵိၼ်မေး မေးဢမ်ႇပေႉၵိၼ်ၽူဝ်၊ ပေႃႈမႄႈၵေႃႈႁၵ်ႉလုၵ်ႈႁၵ်ႉလၢင်း လုၵ်ႈလၢင်းၵေႃႈဢမ်ႇတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ။ ႁဝ်းလူႉႁၢႆတၢႆပႅတ်ႈၶဝ် ႁဝ်းပဵၼ်တဝ်ႈပဵၼ်ထၢၼ်ႇယဝ်ႉ ၶဝ်ၵေႃႈတင်းယူႇလႆႈ ၼႂ်းမိူင်းၶူင်းၵၢင်ၼႆႉ။ ၵူၺ်းၼႃႇဝႃႈ ပေႃးႁဝ်းပွႆႇလုၵ်ႈလၢင်းလုၵ်ႈလၢၼ် ၸိူဝ်ႉလိူဝ်ႈၸႃႇလႃႉ ႁဵတ်းၵႃႈဝႃႈၵႃႈပဵၼ် ဢမ်ႇလူလွမ်လုမ်းလႃး ဢမ်ႇၸၵ်းၸုင်ဢဝ်လုၵ်ႈလၢင်း ႁူႉၸၵ်းလွင်ႈဝူတ်ႈၵၢမ်ႇတၢင်းတီႈလီ ႁူႉၸၵ်းၵုသူဝ်ႇလႄႈဢၵုသူဝ်ႇ ၵမ်းၼၼ်ႉ ပႅၵ်ႉသမ်ႉဝႃႈ ႁဝ်းမီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇတၢၼ်ႇလႂ်ၵေႃႈယဝ်ႉ ႁဝ်းပဵၼ်တဝ်ႈပဵၼ်ထၢၼ်ႇ လူႉႁၢႆတၢႆပႅတ်ႈၶဝ် ဢုၵ်ႉၸႃႇပိၵ်ႉၸေး ႁဝ်းဢမ်ႇလႆႈဢဝ်ၵႂႃႇၸွမ်းလူး။ မေးႁၢင်ႈလီလီ ၽူဝ်ႁၢင်ႈလဝ်းလဝ်း ပၢၼ်ၵူၼ်းႁဝ်း ဢုၵ်ႉၸႃႇပိၵ်ႉၸေး ၵႃႈဢမ်ႇႁူႉမီးၵႃႈလၢႆလမ်း ၶမ်းဢမ်ႇႁူႉမီးၵႃႈလၢႆတိူၵ်ႈ ႁဝ်းတေလိူၵ်ႈမႅၵ်ႇၵႂႃႇၸွမ်းၽင်လိၼ်ၸွမ်းႁဝ်း မၼ်းၵေႃႈဢမ်ႇလႆႈလူး၊ တေဢဝ်ၽဝ်ၵႂႃႇၸွမ်းႁဝ်း မၼ်းၵေႃႈၵႂႃႇၸွမ်းႁဝ်းဢမ်ႇလႆႈလူး။ ပေႃးၸိူင်ႉၼင်ႇၼၼ် ပေႃးၶဝ်ဢမ်ႇမီးတၢင်းဝူၼ်ႉတီႈလီ ဢမ်ႇမီးပိင်ႇၺႃႇၺၢၼ်ႇတီႈလီ လူႉႁၢႆတၢႆပႅတ်ႈ ၶဝ်ၵေႃႈတေႃႉၶၢႆတိၵ်းတိၵ်းဢႃႉ ပီႈၼွင်ႉႁဝ်းၶႃႈ၊ တေႃႉၶဝ်ႈပၢင်တေႃႇပၢင်လွင်း တေႃႉၵိၼ်လႄႇၵိၼ်မူၼ်ႈၵိၼ်ပျေႃႇ ပူၼ်ႉၵႂႃႇပဵၼ်ဝၼ်းဝၼ်းၼၼ်ႉၼေႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ဢမ်ႇၶႂ်ႈပဵၼ်ၼင်ႇၼၼ် ပူႇႁဝ်းၼၢႆးႁဝ်း လိူၼ်မႂ်ႇမႃး ပိူၼ်ႈထိုင်လႄႇၵၼ် သူးတွင်းတိူင်ႇ တႃႇတူဝ်ၸဝ်ႈၵဝ်ႇ တႃႇလုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်တေၶိုၼ်ႈယႂ်ႇ ၼင်ႇႁိုဝ်တေမႃးမီးမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ။ ယႃႇပေလိုမ်းဢေႃႈ လိူၼ် 10 မူၼ်း 1 ပီမီးၼိုင်ႈပွၵ်ႈ တႃႇႁဝ်းၶတ်းၸႂ် တႃႇတီႈတေလႆႈႁဵတ်းႁၢင်ႈသၢင်ႈပွင် ၼႂ်းပၢၼ်ၵူၼ်း သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽိတ်ႈပၢင်းပုၵ်ႈၸွၵ်ႇၶွင်တႄႉတႄႉမႃးတႆႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 17 ၼႆႉၶႃႈ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈယဝ်ႉ၊ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈယဝ်ႉ၊ မီးလွင်ႈၶေႉလွင်ႈၶဵင်ႇၵေႃႈယဝ်ႉ၊ ႁဝ်းႁဵတ်းတၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ၊ မိူဝ်ႈၼႆႉ တႆႈလႆႈလီၼႃႇ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ၸိူဝ်းၸႃႉဝၼ်းမိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်၊ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ၊ ဢမ်ႇလီၵႂႃႇတႃႈၽၢႆႇတၢင်းၸွမ်း ဢဝ်ငိုၼ်းၶမ်းပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း၊ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းဢေႃႈ။ လွင်ႈၼႆႉ လီငိူင်ႉဝႄႈပႃး။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းဢႅၵ်ႇၵေႃႇတင်ႈ ပုၵ်းတင်ႈမိူဝ်ႈၼႆႉယဝ်ႉ ဢလူဝ်ႇလူဝ်ႇ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ၶိင်ႇၼႃႇလီၵွင်မွင်း ယၢမ်းမျၢတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပဵၼ်မင်ႇၵလႃႇတႃႇ မီးလွင်ႈၶေႉၶဵင်ႇယဝ်ႉ သူးတွင်းတိူင်ႇ ပဵၼ်လုၵ်ႈပဵၼ်လၢၼ် တိုၵ်ႉပဵၼ်လုၵ်ႈႁဵၼ်းယူႇ ၸႃႉၸိူဝ်းၼႆႉ တေၵႂႃႇၶေႉၵႂႃႇၶဵင်ႇ ၵႂႃႇတွပ်ႇၵႂႃႇသွပ်ႇ တီႈၼၼ်ႈတီႈၼႆႈ တိုၵ်ႉႁဵၼ်းၸူပ်းၸမ်ႉၸွၼ်မႃး တေၵႂႃႇတွပ်ႇၵႂႃႇသွပ်ႇ လွင်ႈၼႃႈၵၢၼ် မိူဝ်ႈၼႆႉ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သူးတွင်းတိူင်ႇပၼ် ပဵၼ်ပေႃႈပဵၼ်မႄႈ ပဵၼ်ၽူႈႁပ်ႉၵိၼ်ၸၢင်ႈ မီးလွင်ႈၶေႉလွင်ႈၶဵင်ႇ လွင်ႈလႃႇၶႃႇၵႃႈၶၼ်တၢၼ်ႇၽူဝ်း လွင်ႈၼႃႈၵၢၼ် သူးတွင်းတိူင်ႇမိူဝ်ႈၼႆႉ တႆႈႁႃၵၢၼ်ႁႃငၢၼ်း ၸႃႉၸိူဝ်းၼႆႉ မိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ ပေႃးလွင်ႈၵဵဝ်ႇၸႃး လွင်ႈၽုၵ်ႇလွင်ႈသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ မိူဝ်ႈၼႆႉ လႆႈၶႅမ်ႉလီၶႃႈ ပဵၼ်ဝၼ်းတဵမ်ဝၼ်းလူၼ်ႉပႃးလူး။ ဢၼ်ၼႃႇၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ႁဵတ်းဢၢင်ႈသၢင်ႈပွင် သူးတွင်းတိူင်ႇမိူဝ်ႈၼႆႉ ႁႂ်ႈလႆႈတဵမ်တေႃႇပေႃးလူၼ်ႉ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ၸူၵ်ႈလၢပ်ႈၼင်ႇႁိုဝ်တေ ဢၢပ်ႈပၼ်ႁဝ်း မိူၼ်ၼင်ႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ် ၸႃႉၸိူဝ်းၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉသတ်းလဵင်ႉၼၼ်ႉ ဝႄႈဝူဝ်းမဵဝ်းလဵဝ်ၶႃႈ။ မိူဝ်ႈၼႆႉ ပၢႆပေႃးၸိူဝ်းၸႃႉ လႆႈတေႃႇဢဝ်ၶမ်း ၶဝ်ႈႁိူၼ်းၶဝ်ႈယေးၵၼ်လႄႈ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း မိူဝ်ႈၼႆႉ ၶႅမ်ႉၼႃႇၼေႃႈ။ ႁဵတ်းတေႃႇၵေႃႈမၢၼ်ႇ သၢင်ႈတိုၼ်း သၢင်ႈတၼ်းယၢၼ်ၶိုၼ်ႈသေလႄႈ မီးၶီႈမီးမွၵ်ႇဢွၵ်ႇမႃး ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပေႃးတေၵႂႃႇပုၵ်ႉၸေႃႇတီႈၵျွင်း မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈၵျွင်း ၵျွင်းတီႈၼၼ်ႈတီႈၼႆႈ ဢမ်ႇမီးလႃးလႃး ပီႈၼွင်ႉႁဝ်းၶႃႈ။ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်မီးၵႃႇထႃႇ ၶွင်မီးဢၸရိယႃႇ လႆႈၸုၵ်းမုၼ်းပွၵ်ႈၶႃႇထႃႇသၢင်ႈၸႂ်ပၼ် ဢမ်ႇၸႂ်ႈဝႃႈ ၽႂ်လႂ်တေႁဵတ်းၵေႃႈလႆႈ။ လွင်ႈၵျၢင်ႉလွင်ႈၵမ် လွင်ႈၼပ်ႉယမ် လွင်ႈၵူဝ်းၵႂၢႆႇ ၵႃႇထႃႇဢၸရိယႃႇ သြႃႇသမႃး ပေႃးဢမ်ႇၵျၢင်ႉလီၵမ်လီယဝ်ႉ လႃႇလီႁဵတ်းၵႂႃႇ ၵႆႉလႆႈယွင်ႈတၢင်းသြႃႇလႄႈတပႄး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၺႃးမႃးတင်းၼမ်ဢေႃႈ ၵူၺ်းၼႃႇၵေႃႈ တီႈၵိလိတ်ႈပၼ်ၵေႃႈ တင်းၼမ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ တီႈလၢတ်ႈၼင်ႇၼႆ ႁေႃးၼင်ႇၼႆ ဢမ်ႇလႆႈသေႇၼေႇယႃႉ တဝ်ႈၵဝ်းတေႃႇၽႂ်လႂ် ၸဝ်ႈလႂ်ပႃးလႂ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈလီၵေႃႉလဵဝ် ၵေႃႉၼၼ်ႉလီႁေမဵဝ်း ပိူၼ်ႈလီႁေၵေႃႉ ဢမ်ႇၸႂ်ႈၶႃႈ။ ၵူၺ်းၼႃႇဝႃႈ သဵၼ်ႈသၢႆမၢႆတၢင်း တႃႇပီႈၼွင်ႉႁဝ်းၶႃႈ တေသိုပ်ႇပႆၵႂႃႇ ယူႇၵႂႃႇၵိၼ်ၵႂႃႇ ႁဵတ်းၵႂႃႇ ၼႂ်းၵမ်ႇၽႃႇလေႃးၵ ၼင်ႇႁိုဝ်တေလီတေၵျႃႉ ၽၢႆႇၼိုင်ႈၵေႃႈ ၶတ်းၸႂ်ပိုတ်ႇၽုၺ်ႇ ၵၢၵ်ႇသေႃးၽၵ်းတူသဵၼ်ႈတၢင်း တႃႇႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းဢမ်ႇၶိုၼ်ႈမႃးယုပ်ႈယွမ်း။ သဵၼ်ႈသၢႆမၢႆတၢင်းၼိုင်ႈ တီႈႁဝ်းလႆႈယၢမ်ႈပႆမႃး မၼ်းၽိတ်းပိူင်ႁိူင်းၵိူင်း လႆႈမိူၵ်ႈလိူင်းၵႂႃႇ ႁဝ်းဢမ်ႇႁူႉ ႁဝ်းဢမ်ႇပွင်ႇၸႅင်ႈလႅင်းလီ ၵိုင်ႉၵၢင်ႉ ၵလိူတ်ႇၵလၢတ်ႇ လႅၼ်ႈၸွမ်းၵူၼ်းပိူၼ်ႈသေလႄႈ လႆႈၽိတ်းပိူင်ႁိူင်းၵိူင်းၵႂႃႇ။ ႁဝ်းတၢၼ်ႇလီလႆႈပိၵ်ႉသဵၼ်ႈတၢင်း တီႈပဵၼ်ဢၵုသူဝ်ႇဢပျၢတ်ႈ တီႈတေပႃးႁဝ်းၵႂႃႇ တူၵ်းငရၢႆးမိူင်းၵူၼ်း ငရၢႆးမိူင်းၽီၵေႃႈယဝ်ႉ။ သဵၼ်ႈတၢင်း သဵၼ်ႈသၢႆမၢႆတၢင်းၼၼ်ႉၵေႃႈ ႁဝ်းၵေႃႈၶတ်းၸႂ်ပိၵ်ႉဢိုတ်းပႅတ်ႈသေလႄႈ တႃႇဝုၼ်ႇပုၼ်ႈၽွၼ်း ပၢၼ်ၵူၼ်းႁဝ်း တေလႆႈၵိလိတ်ႈၵႄႈၶႆ ယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်း။ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႂ်ႇၼႆႉ တေၵႂႃႇပုၵ်ႉၸေႃႇတီႈၵျွင်းၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂႃႇယဝ်ႉ တေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ။ လႄႇလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ တီႈၼႆႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းၼႂ်းပုၼ်ႉၸႂ်ႈၼေႃႈ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ မႃးတီႈမႄႈဝၢင်းၵေႃႈလႆႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်ႇ တၢင်းလွႆတဝ်ႈ တေၵႂႃႇတီႈႁွတ်ႇၵေႃႈလႆႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ၽယွင်းလႄႈ လပ်းၽွႆး ၽိတ်ႈပၢင်မိုဝ်းဝႆႉပၼ်ယဝ်ႉၶႃႈ။ တင်းမႄႈလိမ်းမႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶမ် ၸႂ်ႈၶူဝ်းၵုၼ်ႇ ၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၶၢမ်ႈၶူဝ်ၵႂႃႇ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထူၼ်ႈၼႂ်းၽွင်းယၢမ်း လိူၼ် 10 မႂ်ႇၼႆႉ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 ဝၼ်းႁူဝ်ၶဝ်ႈ လိူၼ် 10 မႂ်ႇၶိုၼ်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇၵႃႉ ဝၼ်းလီဝၼ်းၵျႃႉမိူဝ်ႈၼႆႉလႄႈ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 10 ပဵၼ်ဝၼ်းသိၼ်ဝၼ်းၽြႃး လိူၼ် 10 မႂ်ႇၶိုၼ်ႈ 8 ၶမ်ႈ ဝၼ်းၵျႃႇသပတေး ဝၼ်းၽတ်းတီႈ 12 လိူၼ် 10 မႂ်ႇၶိုၼ်ႈ 10 ၶမ်ႈ ဝၼ်းၸၼေႇ ဝၼ်းသဝ်တီႈ 14 လိူၼ် 10 မႂ်ႇၶိုၼ်ႈ 12 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ပဵၼ်ဝၼ်းႁူဝ်ၶဝ်ႈ လိူၼ် 10 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း တၼင်းလႃႇ ဝၼ်းၸၼ်တီႈ 16 ပဵၼ်ဝၼ်းႁူဝ်ဢွၵ်ႇ ဢၼ်ၼႆႉၵေႃႈပဵၼ်လိူၼ် 10 မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဢူဝ်ႈ ၸွမ်းၵၢၼ်ၸွမ်းၵျွင်းဝႃႈ ၸွမ်းႁူဝ်သိၼ်ဝႃႈ ထူဝ်းၼႃႇဝႃႈ ၵူၼ်းပီႈၼွင်ႉတႆးႁဝ်း တေၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃးႁၢင်ႈႁႅၼ်း ဢေႃႈၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶတ်းၽယၼ်ၸမၢတ်ႈၵၼ် ပဵၼ်ၵူၼ်းၸၢႆး ၼၢင်းယိင်းၵေႃႈ ၸွႆႈၵၼ်ၶႅၵ်ႇ ၸွႆႈၵၼ်သုၵ်ႈ ၸွႆႈၵၼ်သီ ၸွႆႈၵၼ်ႁေႃႇ ၵဵဝ်ႇလူၺ်ႈလွင်ႈၶဝ်ႈမုၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 16 ၵွပ်ႈပိူဝ်ႈဝႃႈ ဢင်ႇၵႃႇတီႈ 17 လႃႇဝီႇတေတဵင်ႈဢဝ်လူး ပွႆးသွမ်ႉတေႃႇလူင် တေမီးဝၼ်းၼၼ်ႉ ယဝ်ႉ ၵၢင်ၼႂ်တဵမ်ၸဝ်ႉ မွင်တီႈမွင်တၢင်းၵေႃႈ တေလႆႈယိၼ်းသဵင်ၵွင်သဵင်မွင်း ပိူၼ်ႈၵေႃႈတေလဵပ်ႈသွမ်ႉတေႃႇၵၼ် ၵၢင်ၼႂ်တဵမ်ၸဝ်ႉ လဵပ်ႈသွမ်ႉတေႃႇ တႃႇတီႈတေတၢင်ႇ ဢေႃႈၸႃႇဢႃႇႁႃႇရ တေႃႇပုတ်ႉထၵေႃးတမၽြႃးပဵၼ်ၸဝ်ႈ ၼႂ်းဝၼ်းလိူၼ် 10 မူၼ်း လၢဝ်ၵူႈႁူၺ်ႇႁူၺ်ႇ လၢဝ်ဝီႇတဵင်ႈ ၸိုဝ်ႈႁဝ်းၼႆႉ မိူၼ်ၼင်ႇႁဝ်းၶႃႈၵိူတ်ႇမႃးၼႆႉ ၸိုဝ်ႈလၢဝ်ၵူႈႁူၺ်ႇႁူၺ်ႇၼႆႉ ၼႂ်းၸဵတ်းလုၵ်ႈဝၼ်းပႅတ်ႇ ယႃႇႁူႉ တၢင်းၼူၺ်ႇတၢင်းလၢင်း ၵႃႈပွၵ်ႈတေႃႇႁူႉ ၵျႃႇတေႇသွၵ်ႈ ၵျႃႇၸၼေႇ ယႃႇႁူႉ ပွၵ်ႈတေႃႇႁူႉၵၢင်ၶိုၼ်း ပဵၼ်ၸိုဝ်ႈလၢဝ်တင်းသဵင်ႈဢႃႈၶႃႈ။ ၸဵတ်းလုၵ်ႈဝၼ်းပႅတ်ႇ ယႃႇႁူႉ ပေႃးၸိူင်ႉၼင်ႇၼၼ် ၵူႈလုၵ်ႈဝၼ်းၼႆႉ ယႃႇပေလိုမ်းၶႃႈ သူးတွင်းတိူင်ႇႁႃတၢင်းယူႇလီတၢင်းမၢၵ်ႈမီး တူဝ်ၽႂ်ၸႂ်မၼ်း ႁဝ်းၽူႈပဵၼ်ပေႃႈပဵၼ်မႄႈၵေႃႈ မွၵ်ႇလၢတ်ႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈၶူၺ်လုၵ်ႈပႂ်ႉႁဝ်း ႁႂ်ႈလႆႈယွၼ်းသူးတွင်းတိူင်ႇ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈၼေႃႈ။ ဝၼ်းဢင်ႇၵႃႇတီႈ 17 ယႃႇပေလႆႈလိုမ်းၶႃႈ ပီႈၼွင်ႉၸႆးပၵၢၼ်မိူင်းၽၢင်ဢေႃႈ။ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇၵူဝ်းၵႂၢႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ မႃးတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈၼေႃႈ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉမိူင်းထႃး မႃးတီႈပဵင်းလူင်ၶႃႈ မႃးတီႈသႅင်ႇၸိၼ်းၸႅင်ႈၸေႈ ပိူၼ်ႈသုတ်ႉ မႃးပိုတ်ႇၽုၺ်ႇယူႇတီႈႁိူၼ်းယဝ်ႉၶႃႈ။ တီႈၵဝ်ႇၼၼ်ႉ ပိူၼ်ႈလႆႈပိုတ်ႇၽုၺ်ႇယဝ်ႉၼေႃႈ ပိူၼ်ႈမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၼႃႇ မိူဝ်းပုၵ်ႉၸေႃႇတီႈၼၼ်ႈ တီႈၼွင်ႉၼၢင်းႁွမ်ၼၼ်ႉ မႄႈထဝ်ႈၵီႇၵေႃႈယူႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူး။ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႉ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေၸႃႉလူင်းၼႃႈၵၢၼ်မႂ်ႇလႆႈ မီးဝၼ်းတီႈ 8 ဝၼ်းတီႈ 10 ဝၼ်းတီႈ 12 ဝၼ်းတီႈ 14 ဝၼ်းတီႈ 15 ဝၼ်းတီႈ 16 ဝၼ်းတီႈ 17 လိူၼ်မူၼ်းၵေႃႈ လႆႈလီၶႃႈ။ ၶၢႆႉတီႈယူႇတီႈၵိၼ် ဝၼ်းမိူဝ်ႈၼႆႉလႆႈ ဢင်ႇၵႃႇတီႈ 10 လႆႈ ၵျႃႇသပတေးတီႈ 12 ဢမ်ႇလီၶၢႆႉသုတ်ႉႁႃၵၼ် ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်း။ ၶၢႆႉလႆႈၼႂ်းဝၼ်းၸၼေႇ ဝၼ်းသဝ်တီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 15 တၼင်းလႃႇ ဝၼ်းၸၼ်တီႈ 16 ၸႃႉၸိူဝ်းၼႆႉ ၶၢႆႉတီႈယူႇတီႈၵိၼ်တီႈသဝ်းလႆႈလီၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတီႈၸဝ်ႈတီႈၸဝ်ႈတၢင်းပႃး ၼႂ်းတႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ လဵင်ႉၸဝ်ႈတီႈ တီႈလႆႈတွင်ႈထၢမ်ၵၼ်မႃးၵေႃႈ ဝၼ်းတီႈ 10 ဝၼ်းတီႈ 12 ဝၼ်းတီႈ 14 ဝၼ်းတီႈ 15 လႆႈလီၼႃႇၶႃႈ။ ၼႂ်းဝႃႈဢမ်ႇလီလဵင်ႉၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈ မၢၵ်ႇမႆႉ ပဵၼ်ႁူဝ်ပဵၼ်ႁၢၵ်ႈ ပဵၼ်ႁူဝ်ပဵၼ်ႁၢၵ်ႈ ပဵၼ်လမ်းပဵၼ်တူၼ်ႈ ဢေႃႈၸႃႉ ၶဝ်ႈမုၼ်းၼမ်ႉၼူမ်းလႆႈၶႃႈ ပေႃးႁဝ်းလဵင်ႉၼႆ ဝႃႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ပူႇၸေႃႇလႆႈတီႈသၢၼ်သူမ်တဵတ်း ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်ႈပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ။ ၵူၼ်းတၼင်းၼူၺ်ႇၼႆႉ ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းဢီႈသင်ၶႃႈ။ တႆးၵေႃႉႁဝ်းၶဝ် လႆႈဢဝ်လႆႈထႅင်ႈတိၵ်းတိၵ်း ပေႃႈၸေးလေး။ ၵမ်းတေမႃးသိုပ်ႇၽတ်းႁွၼ်းၼႄပၼ်ၶႃႈ။ မိူဝ်ႈလဵဝ်ၼႆႉၵေႃႈ ဢဝ်တၢင်းၸၢတ်ႈသႅင်တႆး တၢင်းဝဵင်းႁႅင်ပဵင်းလူင် လေႃႇမုၼ်တူၼ်ႈၸႂ်ပၼ်ထႅင်ႈ ပုင်ႇၵမ်မႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူႈၵၢႆႇလႆႈ မႃးၼႂ်းမႄႈသၢႆၼေႃႈ။ မႃးတၢင်းလၢၼ်ႇသွင်ၵေႃႈလႆႈ၊ ပေႃးမႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈဢေႃႈ။ ၵႂႃႇတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပလုင် ပသိတ်ႉ ပသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီၼႆႉပဵၼ်ပုၼ်ႈၽွၼ်းလီႁူမ်ႈလူၺ်ႈ ဝၼ်းၵမ်ႇဝၼ်းထွၵ်ႈ ဝၼ်းမျႃႉဝၼ်းထွၵ်ႈ ၵူၼ်းၵျႃႇသပတေးဝၼ်းၽတ်း ၵူၼ်းတၼင်းၼူၺ်ႇ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းၵျႃႇသပတေးဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းဢင်းၵႃး ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ။ ၵူၺ်းၼႃႇဝႃႈ တႃႇသီႇလူတ်ႉလႃးၵႃးၶီႇ သီႇႁိူၼ်းသီႇယေး ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၼႄႇ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ပီႇၸေးၼႄႇ ၸႃႉၸိူဝ်းၼႆႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပေႃးဢဝ်ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇ ၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်ႇသွင်ႇ ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ ဢၼ်ၼႆႉသမ်ႉ ပိူၼ်ႈလႄႇၵၼ်သုင်ႇသွင်ႇ ၸႂ်ႉသီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈတီႈလဵဝ်ဢေႃႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး တေၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃးသိမ်ႇယဝ်ႉၼႆၵေႃႈ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တဵဝ်းၽႆးၸပ်းတဵၼ်းတႂ်ႈ ပူႇၸေႃႇၶွင်တႄႉတႄႉ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တႃႇဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင် ၸိူဝ်းၸႃႉၵျၢမ်ႇမႃႇၶတ်းၸႂ် မိူဝ်ႈလႂ်ၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႇယူႇတႃႇသေႇ။ တႃႇဝုၼ်ႇပုၼ်ႈၽွၼ်း ႁဝ်းတေထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇႁဝ်း ၼင်ႇႁိုဝ် ၵၢမ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေး ၵႂႃႇယူႇၸွမ်းၽႂ်လႂ် ၼႃႈၵၢၼ်တီႈလႂ် ႁဵတ်းၵၢၼ်တီႈလႂ် ၼင်ႇႁိုဝ်ပိူၼ်ႈတေၸူမ်းသိူဝ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်း ၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇ ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈ။ ၵၢမ်ႇၸႃႇတႃႇဝႃႇသၼႃႇ ပေႃးမၼ်းႁိူဝ်ႈႁိူင်းပိူင်းသႂ် ယူႇတီႈလႂ် ၵျၢမ်ႇမႃႇၶတ်းၸႂ်တၢၼ်ႇလႂ် ပိင်ႇၺႃႇၺၢၼ်ႇလီတၢၼ်ႇလႂ် ၵႆႉတၢၼ်ႇလႂ် မၼ်းၵေႃႈဢမ်ႇမီးလႆႈႁေပွၵ်ႈလူး။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်း ဝႃႇသၼႃႇထိုၵ်ႇ ၵဵဝ်ႇလွင်ႈသိုဝ်ႉထီႇထူဝ်းထီႇ တႃႇတီႈတေပူႇၸေႃႇ ဢဝ်ၸူၵ်ႈဢဝ်လၢပ်ႈ တႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်း ယွၼ်းႁႂ်ႈလႆႈပဵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ် 10 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢလူဝ်ႇလူဝ်ႇ ဝၼ်းၼၼ်ႉ ၵၢင်ၼႂ်လႆႈၵၢင်ၶမ်ႈလီ လွင်ႈၸူၵ်ႈလွင်ႈလၢပ်ႈ တင်းမိူင်းတႆးလႄႈမိူင်းထႆးၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ တင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ၵႂႃႇပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႈၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႈၸမ်ပေႇ တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ တေမိူဝ်းတီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ။ ဢၼ်ၼၼ်ႉပဵၼ်မူႇၸုမ်းလဵဝ်ၵၼ် ပီႈၼွင်ႉႁဝ်းၶႃႈ ပူႇၸေႃႇလႆႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ၵႂႃႇယွမ်းတၼ်းၶိုတ်းတၼ်းလႆႈၼႆၵေႃႈ ၵၢင်ၸႂ်ၸေႇတၼႃႇဝႃႇသၼႃႇ ၶႂ်ႈပူႇၸေႃႇၵူဝ်းၵွႆႇဢၼ်လႂ် ဢမ်ႇတၼ်းၶိုတ်းပိူၼ်ႈၼႆၵေႃႈ ပွင်ႇလႅင်းတီႈမၢႆၽူင်း ၶၢဝ်ႇပေႃႇၸေးလေးပၢၼ်ၵဝ်ႇလႆႈ။ တၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈသိုဝ်ႉလူတ်ႉလႃးၵႃးၶီႇၶႃႈ ၵျႃႇသပတေး ဝၼ်းၽတ်း တီႈ 12 ၸၼေႇ ဝၼ်းသဝ် တီႈ 14 တၼင်းၼူၺ်ႇ ဝၼ်းတိတ်ႉ တီႈ 15 တၼင်းလႃႇ ဝၼ်းၸၼ် တီႈ 16 ၸႃႉၸိူဝ်းၼႆႉ သိုဝ်ႉလူတ်ႉလႃႈၵႃးၶီႇလႆႈလီၼႃႇၼေႃႈ။ ၵၢၼ်သိုဝ်ႉလူတ်ႉလႃႈၵႃးၶီႇ လီငိူင်ႉဝႄႈ ဝၼ်းပႅတ်ႈ လီငိူင်ႉဝႄႈ ဝၼ်းဢင်းၵႃး ဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းပႃးၵၼ်မိူဝ်းလႄႇ ပွတ်းႁွင်ႇထႅင်ႈဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇၸၢတ်ႈသႅင်တႆး ၶွင်ၼၢင်းၸၢမ်ၶမ်း ထႅင်ႈဢိတ်းၼိုင်ႈၶႃႈ။ ၵူဝ်ပီႈၼွင်ႉႁဝ်းၶႃႈ ၸႂ်လဵၵ်ႉၶေႃးၶူမ် ပေႃႈထဝ်ႈမႄႈထဝ်ႈ တီႈလႆႈတုၵ်းယွၼ်းၵၼ်မႃး ႁၵ်ႉယူႇလႄႈဢမ်ႇလႆႈ ပဵၼ်ၼင်ႇၼႆၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ႁၵ်ႉယူႇလႄႈ ဢမ်ႇမႃးလႆႈ ယိၼ်းမႃးမႂ်ႇၼႃႇ။ ယူႇၼႃႈပီႈၸိူဝ်းၼၼ်ႉ မေႃလၢတ်ႈၵႂၢမ်းမႃးယွၵ်ႇၸႂ်ႁဝ်း။ ၵူၼ်းမႃးပီႈဢမ်ႇႁၵ်ႉၼႆၵေႃႈ ဢေႃႈ တေႃႇတၢႆယႃႇၶၼ်လၢတ်ႈၵႂၢမ်းမႃးၵေႃႈ။ ႁႃၼွင်ႉၶႂ်ႈလႆႈ သပႃးဢူၼ်ႈယူႇယူႇ ၵႂၢင်ႈမႃးသွင်သူ ၵႂၢင်ႈမႃးသွင်သူ ၸူမ်းတႄႉတႄႉၶႃႈ ပေႃႈဢယွႆႈ ဢႃႇယုဢသၢၵ်ႈ ၼမ်သေ 40 ၶိုၼ်ႈပႃႈၼိူဝ်ၵေႃႈ ၵႃႈၸွမ်းယၢပ်ႇဢိတ်းၼိုင်ႈၶႃႈ မၼ်းၽႂ်းၼႃႇ ၵူၺ်းၼႃႇဝႃႈ ပေႃႈဢယွႆႈ ဢႃႇယုဢသၢၵ်ႈ ယွမ်း 40 ၼႆတႄႉ ၵႃႈၸွမ်းတၼ်းယူႇၶႃႈ ၸၢတ်ႈသႅင်တႆးႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇမႄႈထႃႉ ယဝ်ႉၵေႃႈ တၢင်းႁၢင်ႈၶျၢတ်ႈၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 9 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူး ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၶေႇၵၢင်ၶူး မိူင်းဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်ၵၼ် ၶွင်တႄႉတႄႉ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇၸွမ်းသဵၼ်ႈတၢင်းသၢႆတၢင်း။ မိူဝ်ႈၽုၵ်ႈ ဢမ်ႇလီတႄႇၸႃႉ ဢွၵ်ႇၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇၵႂႃႇၵႃႉ ၼွၼ်းဝၼ်းဝၼ်းဝူၼ်ႉ ၼွၼ်းလိူၼ်ၼွၼ်းပီၵေႃႈယဝ်ႉ ဢမ်ႇလီႁဵတ်းၶႃႈ ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပေႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတႄႇၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇၵၼ် ပူႇၵႄႇပူႇၵၢင်ႉ ဢုၵ်ႉၵထ တေၵွၼ်းၵျွင်း လၢႆၵၢၼ်ၵျွင်း ၸႃႉၸိူဝ်းၼႆႉ ဢမ်ႇလီႁဵတ်းၶႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ ပၢႆဢမ်ႇပေႃး မိူဝ်ႈၽုၵ်ႈပဵၼ်ဝၼ်းမႁႃႇသရေႃးၵ ပေႃးဢမ်ႇလႆႈလူႉႁၢႆတၢႆပႅတ်ႈၵေႃႈ တေၸပ်းယေႃးၵႃႇၶၢၼ်ၸႂ်ၼႂ်းပၢၼ်ၵူၼ်း ၼၢင်းယိင်းၵူၼ်းၸၢႆး ဢမ်ႇလီတႄႇၼႃႈႁိူၼ်းတႃယေးၼေႃႈ ဢမ်ႇလီႁဵတ်းလႃႈလႃႈ မၼ်းပဵၼ်ၼႂ်းဝႃႇပႃး မၼ်းတေႁဵတ်းႁႂ်ႈတူဝ်ႁဝ်းၼႄႇ ၽူႈယႂ်ႇၵူၼ်းလူင် ၽၢႆႇၽူဝ်ၽၢႆႇမေးၼၼ်ႉ ပိူၼ်ႈတေလႆႈတူၵ်းတၢင်းယၢပ်ႇၵိၼ်းၶၢၼ်ၸႂ် ဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ တိုၵ်ႉပဵၼ်ၼႂ်းဝႃႇယူႇၼေႃႈ။ ယဝ်ႉၵေႃႈ မိူဝ်းၼႃႈ ထွမ်ႇယိၼ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း တေမႃးသပ်းလႅင်းၼႄပၼ် ၸိူဝ်ႉၸႃႉတွင်ႈထၢမ်ၵၼ်မႃးတင်းၼမ်။ ဝၼ်းပုၵ်ႉႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ဝၼ်းသွင်ႇမင်ႇၵလႃႇ ၵူပ်ႉၵူႈႁဵတ်းပွႆးပၢင်ၶႅၵ်ႇ ဝၢႆးဢွၵ်ႇဝႃႇၼႆႉ ပေႃးၶဝ်ႈၵႂႃႇၼႂ်းလိူၼ် 12 တေမႃးၽိတ်ႈမွၵ်ႇလၢတ်ႈပၼ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝၢၼ်ႇ ၵျွင်းသဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ဢမျၢတ်ႈၼမ်ႉတွၼ်း မွၵ်ႈ 6-70 ၼႆႉၵေႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃးယူႇၶႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ တီႈဢမ်ႇပႆႇသဵင်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၶျႃႉဝႆႉတီႈတႅမ်ႇၼေႃႈ ဢဝ်ၵူဝ်းၵႆႇဝႆႉတီႈသုင်။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈယူႇဢေႃႈ သၢႆၶူၼ်ႁူဝ် လႆႈယူႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸႃႉႁဵတ်းႁၢင်ႈသၢင်ႈပွင်လႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉတေၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ဝၼ်းၶူပ်ႇဝၼ်းၵိူတ်ႇ ဝၼ်းတီႈႁဝ်းၶႃႈ ပိုတ်ႇၽုၺ်ႇ တၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ ႁဝ်းၶႃႈတေပုၵ်ႉၸေႃႇတႆႈ ဢဝ်ၸူၵ်ႈဢဝ်လၢပ်ႈ ႁဝ်းၶႃႈဢမ်ႇလီၵၢတ်ႇလီၵျႃႉ တႃႇတီႈတေတႆႈ ၼႂ်းဝၼ်းလိူၼ် 10 မူၼ်း ဢၢင်ႇၵႃႇတီႈ 17 ၵေႃႈယဝ်ႉ မိူဝ်ႈၽုၵ်ႈၵႂႃႇပုၵ်ႉၸေႃႇမႃးဝႆႉလႆႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉလႃႈလႃႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပွၵ်ႈၶႃႇထႃႇ သၢင်ႈၸႂ်ပၼ်ယဝ်ႉသေလႄႈ လႆႈၽိတ်ႈပၢင်း ပုၵ်ႉၸေႃႇၵေႃႈ မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ တၢင်းၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸဵဝ်းႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး ႁႂ်ႈလႆႈဢွင်ႇသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိုင်ႈပၼ် ၵၢမ်ႇၸႃႇတႃႇဝႃႇသၼႃႇ လႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇ ၵူႈၸၢတ်ႈၵူႈပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ။ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။